သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈမႆႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သလႃႇႁဝ်းၶႃႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်း ၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ။ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ။ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ။ ၼင်ႇၶႃႈဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၵႂႃႇလႄႇၸၢင်ႈၶမ် ၵမ်ၵမ်လႆႈၵိၼ်ၼမ်ၼဵင်ႈ၊ ၵႂႃႇဢႅဝ်ႇလႄႇၸဝ်ႈၼႃး ၵႆႇၺႃးၶဝ်ပုၵ်ႇၸီႇ၊ ၵႂႃႇဢုပ်ႇၸဝ်ႈႁႆႈ ၵႆႇလႆႈၵိၼ်တႅင်၊ ၵႂႃႇၼႃႈႁႂ်ႈလူလင် ၽူဝ်သင်ႇတူၵ်းၶိုၼ်ႈလႆႈ၊ ၵႂႃႇၸူးၶုၼ် ယႃႇၵႂႃႇပႃႈၼႃႈ၊ ၵႂႃႇၵိၼ်ၶႅၵ်ႇ ယႃႇႁႂ်ႈတူၵ်းလိုၼ်း၊ ၵႂႃႇလႂ်ႁႂ်ႈပဵၼ်မူႇ ယူႇလႂ် ႁႂ်ႈပဵၼ်ၵေႃႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်း ၵႄႈၵၢင်မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်ပၼ် လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ပေႃးလႆႈႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 8 ၶမ်ႈ မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶၢဝ်းၼႃႇလီ ၵွင်မွင်းယၢမ်းမႃးၵေႃႈ တၵ်းတေလႆႈ သေႃးသူၼ်းမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်း တေလႆႈလူတူၺ်း တေလႆႈမႃးႁၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇယိၼ်းၸွမ်းၵၼ် ႁႂ်ႈမီးၸႂ် တႃႇတီႈတေပူတ်းဝၢင်းၶႂၢင်း ပွႆႇ ပွႆႇဝၢင်းၶႂၢင်း ၽႃႇတေႃႇၵၼ် ဢမ်ႇဝႃႈၵူၼ်းလႄႈၵူၼ်းၼင်ႇၵၼ် ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ၸၢတ်ႈလႂ်ပၢၼ်လႂ် ပီဝူင်ႈလိူၼ်လႂ် သေတႃႉၼႆၵေႃႈ တေလႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်းတေႃႇၵၼ် လွင်ႈၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ ပဵၼ်သၢၼ်ၶတ်းတၢင်း ပဵၼ်တၢင်းသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်းၼႆလႄႈ ပေႃးႁဝ်းၶႃႈလႆႈပူတ်းဝၢင်းၶႂၢင်း ပွႆႇ ပွႆႇဝၢင်းၶႂၢင်းၽႃႇ ပဵၼ်တႃႇၼ တၢင်းၶႂၢင်းၽႃႇ ပၢၼ်ၵူၼ်းႁဝ်းၶႃႈ မၼ်းၶႅမ်ႉလီၼႃႇၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈမီးၽွင်းယၢမ်း လႆႈႁဵတ်းႁၢင်ႈသၢင်ႈပွင် ၵၢၼ်လီၵွင်းမူးၵုသူဝ်ႇ ဢမ်ႇဝႃႈတႃႇၼ ဢမ်ႇဝႃႈသီႇလ ဢမ်ႇဝႃႈၽႃႇဝၼႃႇ ၶႅမ်ႉလီၼႃႇ။ ၺႃးဝၼ်းသိၼ်ဝၼ်းၽြႃး လႆႈၶႂၢင်းၽႃႇ လႆႈၵႅမ်ႈမႃး တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၽူႈလႂ်ႁဵတ်း ၽူႈၼၼ်ႉၵေႃႈလႆႈ၊ ၽူႈလႂ်ၶႆႈ ၽူႈၼၼ်ႉၵေႃႈတေၸဵဝ်းၺႃး၊ ၽူႈလႂ်ၵဵဝ်ႇၸႃး ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ။ ပွင်ႇဝႃႈ ၶႂၢင်းၽႃႇတၢင်းတီႈဢမ်ႇလီ လႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်းတေႃႇၵၼ် ယဝ်ႉၵေႃႈ ၵႅမ်ႈမႃးၶတ်းၸႂ် တႃႇဝုၼ်ႇပုၼ်ႈၽွၼ်း တီႈတေသိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၢၼ်ၵူၼ်း တဵမ်ထူၼ်ႈ ၸေးၸုင်ႇ ၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃး ၵူႈတီႈၵူႈတၢင်းၶႃႈ။ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၼင်ႇႁိုဝ်ၸႂ်ႁႂ်ႈတေၸႅတ်ႈၸႅင်ႈ ၸွႆႈၵၼ်ၽိတ်ႈပၢင်းဢဝ်တၢင်းလႅင်းပၢင်ႇ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတႅဝ်းငဝ်းတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃး ၼၼ်ႉ ၶႃႈမႃးယၢမ်းၵူဝ် ဝၢင်းႁူဝ်ၵူမ်ႈတေႃႇ ပူႇၸေႃႇ ၽူႈၵၢၼ်းဝၢၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်းသီႇသိပ်း ပုၼ်ႈတေႇၼ မေႃးယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်းသီႇသိပ်း ပုၼ်ႈတေႇၼ မေႃးယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်းၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၶိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သဟ ပိၼ်ႇၸသီႇလံ ထမ်ႇမံ ယႃႇသႃႇမိ ဢၼုၵ်ႉၵၽ်ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သဟ ပိၼ်ႇၸသီႇလံ ထမ်ႇမံ ယႃႇသႃႇမိ ဢၼုၵ်ႉၵၽ်ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သဟ ပိၼ်ႇၸသီႇလံ ထမ်ႇမံ ယႃႇသႃႇမိ ဢၼုၵ်ႉၵၽ်ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ ဢမ ၽၼ်ႇတေႇ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ပုတ်ႉထံ သရၼံ ၵၸ်ႉသႃႇမိ ထမ်ႇမံ သရၼံ ၵၸ်ႉသႃႇမိ သင်ႇၶံ သရၼံ ၵၸ်ႉသႃႇမိ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ ဢမ ၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၵႃႇမေႇသုမိတ်ႉသႃႇသရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ဢမ ၽၼ်ႇတေႇ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းမႃး ယွၼ်းပတ်ႉတ သႃႇထု ဢၼုမေႃးတၼႃႇ ၸွမ်းၸိမ်ႇမၼ်ႇတၼႃႇလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင် တႃႇၼၵမ်ႇမင် ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင် သီႇလၵမ်ႇမင် ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင် ၽႃႇဝၼႃႇၵမ်ႇမင် ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ တႃႇၼ တၢင်းလီ ၵွင်းမူးၵုသူဝ်ႇ ဢလူဝ်ႇ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်းမူၼ်ႈပျေႃႇ ၼင်ႇႁိုဝ်တေလႆႈၵိၼ်ၵျေႃႇ ၵႂႃႇၵျေႃႇ ၼုင်ႈ ယုင်ႈၵျေႃႇ ယူႇၵျေႃႇ ၼႂ်းၵူႈၸၢတ်ႈၵူႈပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈပၢင်းဢဝ်သႅင်ၾႆး ဢေႃးဝႃႇတတြႃးၵဵဝ်ႇၸႃး ႁဵတ်းတၢင်းသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း ၵုသူဝ်ႇလႄႈ ဢၵုသူဝ်ႇ ၸႂ်ႉလႆႈၸမ်လႆႈ မိူင်းၵူၼ်းလႄႈမိူင်းၽီ ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း တူဝ်ၽႂ်ၸႂ်မၼ်း လႆႈႁဵတ်းတၢင်းသၢင်ႈပွင် ဢၼုမေႃးတၼႃႇ သႃႇထုၸွမ်းၸိူဝ်းၸႃး လႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်သွင် ထပ်ႉထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃးဢေႃႈ။ တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း ပႆႇလႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၵေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈမီးသႅင်ၾႆး ပိင်ႇၺႃႇ တၢင်းႁူႉတၢင်းမေႃ ထွင်ႈပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝပၢၼ်ၵူၼ်း လီသေဢွၼ်တွၼ်းသေၵဝ်ႇ ၸွမ်းၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်း ၸိူဝ်းၸႃးလႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉသႅင်သိုဝ်ႉၶမ်း ၸိူဝ်းၸႃးလႆႈသိုဝ်ႉတီႈလိၼ်တီႈႁိူၼ်းတီႈယေး ၽူဝ်မေးလႆႈလီသေဢွၼ်တွၼ်းသေၵဝ်ႇ လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ မိူဝ်ႈၼႆႉ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းႁႅင်ႈ ပဵၼ်ဝၼ်းၵဝ်ႈၵွင် ၶိုင်ပွင်ပဵၼ်လွင်ႈပဵၼ်မင်ႇၵလႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵၼ်ၵႂႃႇၼႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တီႈလႆႈၵႂႃႇႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်း ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ၽီသြႃႇ လီသြႃႇ မႄႈတပႄး ၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၶႃႈ။ ၼိုင်ႈပီၼိုင်ႈပွၵ်ႈ တီႈႁဝ်းၶႃႈလႆႈႁူမ်ႈႁွမ်းပွင်ၵၼ် ၸိူဝ်းၸႃႉၼႃႇမ ၸိုဝ်ႈသဵင်ဝတ်ႉထုငိုၼ်း မႃးႁွတ်ႈမႃးၽႅဝ်ၶၢဝ်ႇပေႃႈၸေးလေး ၶႃႈႁဝ်းၵေႃႈတေယွၼ်းၽတ်းႁွမ် မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင် ႁႂ်ႈတေႇဝတႃႇသြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး တႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၵူႈၸဝ်ႈၵူႈပႃး ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 ယဝ်ႉ။ ၶႃႈႁဝ်းတေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းဢင်းၵၢၼ်း ထီႉ 3 လိူၼ်မီးၼႃး လိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပီၼႆႉ တေပဵၼ်လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ လိူၼ် 4 မူၼ်းၶႃႈ။ ၶုၵ်းၸႂ်လႆႈ ၶႆႈၸႂ်ထိုင် ပၢၼ်ၸၢတ်ႈပၢၼ်ၵူၼ်း ၼင်ႇႁိုဝ်ႁဝ်းၶႃႈ တေလႆႈမီးၽွင်းယၢမ်း ႁဵတ်းဢၢင်ႈသၢင်ႈပွင်ဝႆႉထႃႈ ၸၢတ်ႈၼႆႉၸၢတ်ႈၼႃႈ ပီၼႆႉပီၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်ႁၢပ်ႇၶၢမ်ႇၽွၼ်းလီ တေလႆႈသၢင်ႈတႃႇၼ။ တႃႇၼ ပွင်ႇဝႃႈ တၢင်းမၢၵ်ႈမီး ပီႈၼွင်ႉႁဝ်းၶႃႈ။ မွင်ၵေႃႉမၢၵ်ႈမီး လွင်ႈႁၢင်ႈၽၢင် တၢင်းႁၢင်ႈလီၶႃႈ ၼႂ်းၸၢတ်ႈပၢၼ်ၵူၼ်း။ မွင်ၵေႃႉမၢၵ်ႈမီး လွင်ႈဢုၵ်ႉၸႃႇပိၵ်ႉၸေးႁိူၼ်းယေး မွင်ၵေႃႉမီးၽူဝ်မေးတီႈလီလီ လုၵ်ႈလၢင်းတီႈလီ ပေႃႈမႄႈတီႈလီလီ မွင်ၵေႃႉ လွင်ႈတၢင်းမၢၵ်ႈမီး ဢၼ်ဝႃႈၼၼ်ႉၵေႃႈ မၢၵ်ႈမီးၵဵဝ်ႇလူၺ်ႈ လုၵ်ႈလၢင်းလုၵ်ႈလၢၼ် ဢမ်ႇတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ။ ပေႃႈမႄႈပဵၼ်ၸွင်ႈၽိုၵ်းတီႈငမ်းမုင်းငမ်းပၼ်လုၵ်ႈလၢၼ် ပေႃႈမႄႈဢမ်ႇပၼ်တၢင်းလီဢၢႆ တေႃႇပီႈတေႃႇၼွင်ႉ တေႃႇလုၵ်ႈတေႃႇလၢင်း တေႃႇၸိူဝ်ႉတေႃႇၶိူဝ်း။ မိူၼ်ၼင်ႇၵပ်းပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၽူႈလႆႈပဵၼ်တၵႃႇမ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၼႂ်းၵပ်းပၢၼ်မိူဝ်ႈၸဝ်ႈႁဝ်းၶႃႈ ပႃးတီႈၼိုင်ႈ မိူဝ်ႈၸဝ်ႈႁဝ်းၶႃႈ တိုၵ်ႉဢွၵ်ႇႁေႃၶမ်း ဝႅင်းႁေႃၶမ်းၵႂႃႇ ၶဝ်ႈၵႂႃႇၼႂ်းပႃႇထိူၼ်ႇသေလႄႈ ၸဝ်ႈႁဝ်းၶတ်းၸႂ်ၵဵဝ်ႇၸႃးၶုၵ်းၶူၼ်ႉဝူၼ်ႉ တၢင်းပဵၼ်ၵူၼ်းၵွပ်ႈဢီႈသင်ၼႆလႄႈ ၸဝ်ႈႁဝ်းၶႃႈၵႂႃႇ ယိူၼ်ႉၶဝ်ႈယိူၼ်ႉၼမ်ႉ ၵူႈသမ်ႇၵူႈလွင်ႈ တေႃႇပေႃးယွမ်ပေႃးတူင်း ၼႂ်းၵပ်းပၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸဝ်ႈၸၢႆးဢွၼ်ႇ သိတ်ႉထတ်ႉထ ၼႂ်းၵပ်းပၢၼ်ၼၼ်ႉ တေႃႇပေႃးၸဝ်ႈႁဝ်း ပေႃးယွမ်ပေႃးတူင်း ပေႃးတေပႆဢမ်ႇလႆႈ ယဝ်ႉၵေႃႈ လႆႈၵႂႃႇႁူပ်ႉထူပ်းၺႃး ၼၢင်းသုၸႃႇတႃႇ ႁူမ်ႈလူၺ်ႈတပႄးတပၢၼ်း မိူဝ်ႈၽွင်းယၢမ်းလႆႈမႃး လူင်းမႃးတဵၵ်းၼမ်ႉ ၼႂ်းၵႄႈၼမ်ႉ ႁိမ်းတႃႈၼမ်ႉတီႈၼိုင်ႈ ၼႂ်းၵပ်းပၢၼ်ၼၼ်ႉသေလႄႈ ၵမ်းလိုၼ်းသုတ်း ၸဝ်ႈႁဝ်းၶႃႈ လႆႈလူမ်ႉလူင်းၵႂႃႇ ႁိမ်းၽင်ႇမႄႈၼမ်ႉ။ မိူဝ်ႈၽွင်းယၢမ်း ၸဝ်ႈႁဝ်းတိုၵ်ႉယွမ်တိုၵ်ႉတူင်းယူႇၼၼ်ႉ ဢွၼ်တၢင်းၸဝ်ႈႁဝ်းတေယွမ်တေတူင်း ၸဝ်ႈႁဝ်းၶႃႈၵေႃႈ လႆႈလၢတ်ႈပၼ် ပိၼ်ႇၸဝၵ်ႉၶီႇ ၼႂ်းၵပ်းပၢၼ်ၼၼ်ႉ မိူဝ်ႈဢမ်ႇပႆႇဢွင်ႇပဵၼ်ၽြႃးပဵၼ်ၸဝ်ႈ ၸဝ်ႈႁဝ်းတေၶတ်းၸႂ်ဝႃႈ ႁဵတ်းႁႂ်ႈတူဝ်ႁဝ်းၼႆႉ တူၵ်းတၢင်းယၢပ်ႇၵိၼ်းတူၺ်းလူး၊ ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၼမ်ႉ ဢမ်ႇၵိၼ်မၢၵ်ႇမႆႉ ဢမ်ႇၵိၼ်သုင်းႁႅင်ႁေမဵဝ်း မၼ်း တေပဵၼ်ၼင်ႇႁိုဝ် တေႃႇပေႃးယွမ်ပေႃးတူင်း မီးဢဵၼ်မီးႁႅင်းၼႆလႄႈ ၵမ်းၼၼ်ႉၵေႃႈ မီးၸဝ်ႈၶုၼ်သိၵျႃးတေႇဝတႃႇၼႆႉၶႃႈၼေႃႈ လႆႈမီးသဵင်သွပ်ႉသႅပ်ႉမႃးၶဝ်ႈႁူၸဝ်ႈႁဝ်းၶႃႈဝႃႈ ပေႃးႁဵတ်းႁႂ်ႈတူဝ်ႁဝ်းတူၵ်းယၢပ်ႇတူၵ်းၵိၼ်း ၶၢမ်ႇဢိုပ်းယူႇၼင်ႇၼႆၼႆႉ မၼ်းပဵၼ်သဵၼ်ႈတၢင်းတႃႇတေတဵတ်ႇယဵၼ် မၼ်းပဵၼ်သဵၼ်ႈတၢင်းတႃႇတေတဵတ်ႇၶုၵ်းၶူၼ်းဝူၼ်ႉလႆႈ တၢင်းပဵၼ်ယူႇပၢၼ်ၵူၼ်းၼႆလႄႈ ၸဝ်ႈႁဝ်းၶႃႈၶိုၼ်းမႃးသုင်းၼမ်ႉ မႃးၵိၼ်မၢၵ်ႇမႆႉ။ ၽူႈတီႈလႆႈလူႇပၼ်ၼၼ်ႉၵေႃႈ ပဵၼ်ၼၢင်းသုၸႃႇတႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽွင်းယၢမ်းၼၼ်ႉ တေႃႇပေႃးထိုင်မိူဝ်ႈၼၼ်ႉ တႄႇဢဝ်မိူဝ်ႈၼၼ်ႉ တေႃႇပေႃးထိုင်ၸဝ်ႈႁဝ်းၶႃႈလႆႈၵျၢင်ႉလႆႈၵမ်သေလႄႈ ၸဝ်ႈႁဝ်းၶႃႈၵေႃႈ တေႃႇပေႃးလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဝၢႆးသေလႆႈၸမ်တေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၽူႈတီႈလႆႈလူႇၵၢပ်ႈဢၢပ်ႈသၢင်ႈတႃႇၼပႃႇရမီႇဢွၼ်တၢင်းၵေႃႈ ပဵၼ်ၼၢင်းသုၸႃႇတႃႇ။ ၼၢင်းသုၸႃႇတႃႇၼႆႉ ႁၢင်ႈလီတင်းတူဝ် ႁၢင်ႈလီတင်းၸႂ် ႁၢင်ႈလီတင်းပၢႆးဝူၼ်ႉ ဝႃႇသၼႃႇ ၼၢင်းသုၸႃႇတႃႇ လႆႈထုၵ်ႇတႃႇတီႈတေလႆႈပဵၼ်ၽူႈလူႇၵၢပ်ႈဢၢပ်ႈ ၶဝ်ႈသွမ်းၽၵ်းသွမ်း ပဵၼ်ၵေႃႉဢွၼ်တၢင်းသုတ်း ၼႂ်းၵၢပ်ႈပၢၼ်ၼၼ်ႉ။ ၵွပ်ႈပိူဝ်ႈၼၢင်းၼႆႉ ႁၢင်ႈလီလႅပ်ႈလဝ်း ပဵၼ်သထေးလူင်ၼၢင်းယိင်းထႅင်ႈၼၼ်ႉ ၵွပ်ႈပိူဝ်ႈဝႃႈ တႃႇၼတၢင်းလီ ၸေႇတၼႃႇၸိူမ်ႈ မၼ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸႃးလူႇၵၢပ်ႈဢၢပ်ႈ ၶဝ်ႈသွမ်းၼမ်ႉသွမ်း တေႃႇပုတ်ႉထၵေႃးတမၽြႃးပဵၼ်ၸဝ်ႈၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ တႃႇႁဝ်းၶႃႈတေလႆႈလူႇၵၢပ်ႈဢၢပ်ႈ ၼႂ်းပုတ်ႉထသႃႇသၼႃႇ ၶႅမ်ႉလီၼႃႇ ၼိုင်ႈပီၼိုင်ႈပွၵ်ႈ ၼႂ်းပၢင်ပွႆးပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ႁူမ်ႈႁွမ်းပွင်း ၵမ်ၸေႇတၼႃႇပဵၼ်လႆႈ ပဵၼ်မၢတ်ႈပဵၼ်ပျႃး ပဵၼ်မူးပဵၼ်ပေႉၶဝ် ပေႃးၸရေးတေလႆႈလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇႁေႃးၵေႃႈလႆႈ ပေႃးၸရေး ပဵၼ်ႁူဝ်ႁဵင်ႁူဝ်သွင်မၼ်း ၸႃႉၸိူဝ်းၼႆႉ ၵွပ်ႈပိူဝ်ႈၸေႇတၼႃႇပိူၼ်ႈ ၽိူၵ်ႇၸိုၼ်ႈၶၢဝ်သႂ် ပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီၶႃႈ။ တႃႇႁဝ်းတေလႆႈပဵၼ်ၸဝ်ႈတႃႇၼ လူႇၼမ်ႉၵတ်းၼမ်ႉယဵၼ်ၼမ်ႉၼူမ်းၵၢမ်ႇ ၶဝ်ႈသၢၼ်သပိတ်ႈသၢင်ႇၵၢၼ်း တႃႇတီႈတေလႆႈလူင်းဢလၢင်း လူႇတူၼ်ငိုၼ်း ၸွမ်းၵၼ်ဝႆႉႁဵတ်းဝႆႉထႃႈ ၼိုင်ႈပီၼိုင်ႈပွၵ်ႈ ၵႃႈၼၼ်ႉၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉတီႈလႂ်ၵေႃႈ ႁူမ်ႈႁွမ်းပွင်းလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃး ဢၼ်ၼႆႉၵေႃႈ ၸဝ်ႈတႃႇၼတၢင်းလီ ၸိုဝ်ႈဝႃႈ ပီႈၸၢႆးၼၢႆးဝိၶျဵၼ်း ၸႆးၽိၼ်ႇၺေႃးၽၢတ်ႈ ပီႈၼွင်ႉတၢင်းပၢင်ပွႆးမိူင်းၽၢင်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 4 ၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇ တႃႇဝုၼ်ႇပုၼ်ႈၽွၼ်း ယွၼ်းလူႇၵၢပ်ႈဢၢပ်ႈပၼ် ပေႃႈတွၼ် ၶျဝ်ႇၸုင်းၶႃႈၼေႃႈ။ ဢၼ်ၼႆႉ ပိူၼ်ႈပီႈၼွင်ႉပဵၼ်ၸိူဝ်ႉၶိူဝ်းၶႄႇ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃး ၸိုဝ်ႈဝႃႈ မႄႈဢၢမ်ႇၵူတ်ႉၶမ်း ႁူမ်ႇလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢင်လီ ၵွင်းမူးၵုသူဝ်ႇ ပီႈၼွင်ႉတၢင်းပၢင်ပွႆးမိူင်းၽၢင် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 4 ၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၶွင်ပီႈၸၢႆးၼၢႆးၶေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ မႃးထႅင်ႈ 2 ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇ ယွၼ်းလူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ၽူႈလူလွမ်လုမ်းလႃး ပႃးႁဝ်းမႃး လႆႈမႃးၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ပီႈၼွင်ႉတၢင်းပၢင်ပွႆးဢေႃႈ။ ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃး ၸိုဝ်ႈဝႃႈ ၸၢႆးၼၢႆးၵိူၵ်ႇ ၵႆဝၼ်း ၵႃႇဝိၼ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 2 ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပေႃႈလုင်းၼေႃႇ မႄႈပႃႈဢၢမ်ႇ ၶိူဝ်းႁိူၼ်းပိူၼ်ႈဝႃႈလီ တၢင်းပၢင်ပွႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် လုၵ်ႈလၢၼ်ၵူႈၵေႃႉၵေႃႉၶႃႈၼေႃႈ။ ပဵၼ်ဝုတ်ႉထုငိုၼ်းထႅင်ႈ 6 ၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၼၢင်းဝူဝ်းလဝ်း ပီႈၸၢႆးၸၢႆးလုၼ်း ပၢင်ပွႆး ပီႈၸၢႆးၼၢႆးလုၼ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 2 ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈပႃႈဢီႇၼမ်ၸွႆႉ ၼႆႉပိူၼ်ႈႁူမ်ႈပွင်ၵူႈပီပီၶႃႈၼႆႉ ၽွၼ်းလီၵုသူဝ်ႇ လႆႈႁဵတ်းဢၢင်ႈသၢင်ႈပွင်ဝႆႉထႃႈၼေႃႈ။ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈတႃႇၼပႃႇရမီႇ ပဵၼ်ဝုတ်ႉထုငိုၼ်းထႅင်ႈ 4 ၶၼ် 40 ဝၢတ်ႇ ပီႈၼွင်ႉတၢင်းပၢင်ပွႆး သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈလႅင် မႄႈလႅင်းပၼ်ႇၺႃႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း ၵေႃႈၸွမ်းၵၼ်ၶဝ်ႈမႃးထႅင်ႈ ပဵၼ်တႃႇၼပႃႇရမီႇ ဝုတ်ႉထုငိုၼ်း 2 ၶၼ် 20 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တီႈၵၢၼ်တီႈၵျွင်း ႁူမ်ႈႁွမ်းပွင် ပုၵ်ႉၸေႃႇၶွင်တႄႉတႄႉလႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇပုၵ်ႉၸေႃႇတီႈ ဢၼ်ၼႆႉ ၶႃႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶႂ်ႈတွင်ႈထၢမ်တိူင်ႇပၢင်ႇ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၸႂ်ႁႂ်ႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ၼင်ႇႁိုဝ်ႁဝ်းတေၸဵဝ်းၺႃး တၢင်းၵျိူဝ်းၸႃး ၼင်ႇႁိုဝ်ႁဝ်းတေလႆႈၸဵဝ်းဢွင်ႇပွင်ႇဝႃႈ တွင်ႈထၢမ်တိူင်ႇပၢင်ႇ ဢုပ်ႇဢူဝ်း တီႈမၢႆၽူင်း ၶႃႈပေႃႈၸေးလေးပၢၼ်ၵဝ်ႇလႆႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် လႆႈပိၵ်ႉဢိုတ်းၵႂႃႇလၢႆဝၼ်း မိူဝ်ႈလဵဝ်ၼႆႉၵေႃႈ ၽုၺ်ႇမိူၼ်ၼင်ႇၵဝ်ႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႉၸေႃႇလႆႈ ႁူမ်ႈႁွမ်းပွင်လႆႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈႁၢင်လူင် တီႈမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇပုၵ်ႉၸေႃႇၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇႁူမ်ႈႁွမ်းပွင်လႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇလႆႈ ႁူမ်ႈႁွမ်းပွင်တီႈမႂ်ႇၶႃႈၼႃႈ တီႈၵျွင်းသီၸွမ်တွင်း သႅင်ႇၵႃႇၽီႇ သႅင်ႇၶၢႆၶူဝ်းလူႇလႄႇ ၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈၶႃႈၼႃႈ။ မိူဝ်ႈလဵဝ်ၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူဝ်းမေႃႇ မိူဝ်းပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ မိူဝ်ႈၼႆႉ ႁူပ်ႉထူပ်းထုၵ်ႇၺႃး ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 10 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထုၵ်ႇၺႃး ပဵၼ်လိူၼ်သၢမ်လွင်ႈ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈ။ ဝၼ်းသိၼ်ဝၼ်းၽြႃးၶႃႈဢေႃႈ ပီႈၼွင်ႉႁဝ်းၶႃႈ။ လိူၼ်သၢမ် ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉ တေလႆႈလပ်းႁူပ်ႉထူပ်းၺႃး။ ဝၼ်းတၼင်းလႃႇ ဝၼ်းၸၼ် တီႈ 16 တေပဵၼ်လိူၼ်သၢမ်လွင်ႈ 14 ၶမ်ႈ တႃႇဝုၼ်ႇပုၼ်ႈၽွၼ်း လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင်လႄႈယိူင်းမၢႆ ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းၺႃးလိူၼ်လပ်း။ လိူၼ်လပ်း ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သၢႆၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်ႈတႆႈတဵၼ်း တႆႈတဵၼ်းတႆႈဢၢင်ႈ ၵမ်ႈၼမ်ၼမ် လႄႇၵၼ်ၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူဝ်းၵႂၢႆႇတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တူဝ်ၽႂ်ၸႂ်မၼ်း ၵေႃႉၸုမ်ႇၸုမ်ႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ တၼင်းလႃႇ ဝၼ်းၸၼ် တီႈ 16 လိူၼ်သၢမ်လပ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်း လိူၼ်သၢမ်လွင်ႈၼႆႉၼေႃႈ။ မွင်းလိူၼ်ၵေႃႈ မီးဝၼ်းလီဝၼ်းမျၢတ်ႈဝၼ်းထုၼ်း မီးၼမ်ဢေႃႈ။ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဢေႇၶႃႈ။ ၼႂ်းၽွင်းယၢမ်းလိူၼ်သၢမ်လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းဢင်ႇၵႃႇ တီႈ 10 မိူဝ်ႈၼႆႉ လိူၼ်သၢမ်လွင်ႈ 8 ၶမ်ႈ ၵျႃႇ တၼ်း ပုတ်ႉတႁူးၶႃႈ ဝၼ်းပုတ်ႉ တီႈ 11 လိူၼ်သၢမ်လွင်ႈ 9 ၶမ်ႈ ၵျႃႇသပတေး ဝၼ်းၽတ်း တီႈ 12 လိူၼ်သၢမ်လွင်ႈ 10 ၶမ်ႈ သွၵ်ႉၵျႃႇ ဝၼ်းသုၵ်း တီႈ 13 လိူၼ်သၢမ်လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၸၼေႇ ဝၼ်းသဝ် တီႈ 14 လိူၼ်သၢမ်လွင်ႈ 12 ၶမ်ႈ ၵွပ်ႈပိူဝ်ႈဝႃႈ လိူၼ်သၢမ် ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈသိုဝ်ႈ တၢင်းလိူၼ်မူၼ်း ဢမ်ႇဝႃႈလိူၼ်မူၼ်းႁူၺ်ႇလႂ်ၵေႃႈယဝ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႇတင်ႈ ပူၵ်းတင်ႈလႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉ သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီ တေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇ ၽဝ်ထုၼ်မဝ်ႇၵႃး မိူဝ်ႈၼႆႉ ပိူၼ်ႈဢမ်ႇလီၵျိူဝ်းၸႃး တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလႄႇၵၼ်ၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီႇၶႃႈ။ ၵွပ်ႈပိူဝ်ႈဝႃႈ ၸေႇတၼႃႇၼၼ်ႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၶႅပ်းပိူၵ်ႇပိူၵ်ႇ ပၵ်းပိူင်ယိူင်းမၢႆဝႆႉ ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇၼၼ်ႉ ပိူၼ်ႈယၢမ်ႈၺႃးမႃးဢွၼ်တၢင်းယဝ်ႉၼႆလႄႈ ပေႃးဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်သိုဝ်ႉၶႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆးၼႆႉ တေလႆႈၵိၼ်ၶဝ်ႈႁူမ်ႈၽိူၼ် တေလႆႈတူၺ်းလိူၼ်ႁူမ်ႈႁူၺ်ႇ တေလႆႈဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင်ႇ သူင်ႇတၢင်းႁၵ်ႉတၢင်းပႅင်း မဵတ်ႉတႃႇတေႃႇၵၼ်ၶႃႈ။ ၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႇၼႆႉ မၼ်းၵျေႃႇၼႃႇလူး။ လုၵ်ႈ ဢၼ်ၼႆႉၸွင်ႇဝၢၼ်လုၵ်ႈ သူမၵ်ႉၼႆ ဢၼ်ၼႆႉၼႆႉ လုၵ်ႈၵိၼ်ၼႆႉဝၢၼ်ၼႆလုၵ်ႈ ၼႆႉပိူၼ်ႈႁွင်ႉဝႃႈ ၵၢၼ်လႆႈၵိၼ်ၶဝ်ႈႁူမ်ႈၽိူၼ် ပီႈၼွင်ႉႁဝ်းၶႃႈၼေႃႈ။ တူၺ်းလိူၼ်ႁူမ်ႈႁူၺ်ႇၵေႃႈ ပွင်ႇဝႃႈ ၽူႈပဵၼ်ပေႃႈပဵၼ်မႄႈ ဢၢပ်ႇၼမ်ႉၵတ်းၼမ်ႉမႆ ဢွၼ်မႃးဢွၼ်တၢင်း ပိူၼ်ႈၵေႃႈတေလႆႈ ၶႆႈၼႄသိုပ်ႇပိုၼ်း ဢပုမ်ႇဢၼ်ၼၼ်ႉဢၼ်ၼႆႉ ၵၢပ်ႈပၢၼ်ပေႃႈမႄႈ တူၵ်းယၢပ်ႇတူၵ်းၵိၼ်းၼင်ႇႁိုဝ် ၵၢပ်ႈပၢၼ်လုၵ်ႈၼင်ႇႁိုဝ် တေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း မိူၼ်ၼင်ႇပေႃႈၼင်ႇမႄႈ ၸႃႉၸိူဝ်းၼႆႉလူး ပိူၼ်ႈႁွင်ႉဝႃႈ ပေႃးလႆႈတူၺ်းလိူၼ်ႁူမ်ႈႁူၺ်ႇယဝ်ႉ မၼ်းတေလႆႈဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင်ႇ သူင်ႇတၢင်းႁၵ်ႉမဵတ်ႉတႃႇဢီးလူတေႃႇၵၼ် ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ပူႇႁဝ်းၼၢႆးႁဝ်း ထိုင်ၶိုင်ပွင်ဝႆႉပၼ်ၶႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇတေၼႃႈႁိူၼ်းဢေႃႈ။ ၽီၵိၼ်ပဵတ်းၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ ၽၢႆႇဢမ်ႇပေႃး လွင်ႈတေၼႃႈႁိူၼ်း မိူဝ်ႈၼႆႉ ဢမ်ႇလီႁဵတ်းလႃးလႃး ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ၽေႃႇၼၢင်းယိင်းၵႅၼ်ႇၼမ်ႉၼဵင်ႈ ပဵၼ်ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ယူႇၵၼ်ၵူၼ်းမေႃႈၶဝ်ႈဢမ်ႇတၼ်းလမ်ဢႃႈၶႃႈ ထၢမ်ပႅတ်ႈၵၼ်ၼေႃႈ မေႃးမေးၵၼ်ၼေႃႈ ထုပ်ႉထုပ်ႉပိတ်ႉပိတ်ႉပေႃႉပေႃႉၵၼ်ၼေႃႈ ၼႃႈ တေၵိၼ်တေယူႇ တေၵႂႃႇတေပႆၵေႃႈ မေႃးမေးၵၼ်ယူႇတႃႇသေႇ ပိူၼ်ႈလႄႇၵၼ်တေဢၢင်ႇၵႃႇလႄႈ ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃး ဝၼ်းမူၺ်ႉမၢဝ်ႇသၢဝ်ထႅင်ႈ ၽၢႆႇဢမ်ႇပေႃးပဵၼ်လိူၼ်ၵိၵ်ႉထႅင်ႈ ဢမ်ႇပဵၼ်ပုၼ်ႈၽွၼ်းလီ လွင်ႈတေၼႃႈႁိူၼ်း ပီႈၼွင်ႉႁဝ်းၶႃႈၼေႃႈ။ မႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈ ပဵၼ်ၼင်ႇၼႆၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ ပဵၼ်ဝၼ်းၵဝ်ႈၵွင် တီႈလႆႈၶိုင်ပွင် တီႈပဵၼ်မင်ႇၵလႃႇ တေထပ်းထႅင်ႈ မျႃႉထွၵ်ႈမျွၵ်ႈၵွင်သႂ်ႇပၼ် ၽူႈလႂ်တေၸႃႉႁဵတ်းႁႅၵ်ႈတၢင်းလီတၢင်းမျၢတ်ႈ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ယုၵ်ႉ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီၼႃႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတီႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ လႆႈလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းၸေႇယတိတ်ႉထိပႃႉၶႃႈ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ တေၸႃႉတႅၵ်ႇ တႅၵ်ႇတီႈႁိူၼ်း တႅၵ်ႇတီႈတေတႄႇၼႃႈႁိူၼ်း တႅၵ်ႇတီႈတေတႄႇႁိူၼ်း တႅၵ်ႇတီႈတေတႄႇဝၢၼ်ႈ ဢူဝ်ႈ လွင်ႈၼႆႉၶႅမ်ႉၼႃႇ သၢႆၶူၼ်ႁူဝ်ၵေႃႈလႆႈ ၵူၺ်းၼႃႇဝႃႈ ၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉလီငိူင်ႉဝႄႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈၶႃႈ သိုဝ်ႉသတ်းလဵင်ႉ တေႃႇငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ဢလူဝ်း တၢင်းၽူဝ်တၢင်းမေးၶႅမ်ႉၼႃႇ ပဵၼ်ဝၼ်းၵဝ်ႈၵွင်ပႃးထႅင်ႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ မီးႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်း မီးႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈပိူၼ်ႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃဢေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ လုၵ်ႈၶႃႈ ၶႃႈၼႃႈ။ ဢေႃႈ ဝၼ်းၼႆႉပဵၼ်တွင်ႇမႅၼ်ႈဝၼ်းႁူဝ်ၶဝ်ႈၶႃႈ။ ၸႂ်ႈယဝ်ႉၶႃႈ ဢၢင်ႇၵႃႇတီႈ 10 ဝၼ်းႁူဝ်ၶဝ်ႈ လုၵ်ႈတေႁၢင်ႈလႃႇလုၵ်ႈ။ လုၵ်ႈၶႂ်ႈဢၼ်ၼႆႉ သိုဝ်ႉၶၢႆၶမ်းၶႃႈ။ တေသိုဝ်ႉၼႄႇ။ ဢေႃႈ။ ၶႅမ်ႉၼႃႇလုၵ်ႈၼေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၵဵင်းမႆႇၼႆႉၶႃႈ။ ၸႃႇတိမိူင်းလႂ်ၼႆႉ။ ၸႃႇတိမိူင်းပၼ်ႇၶႃႈ။ မၼ်းပၼ်ႇဝၢၼ်ႈလႂ်လႃႇ။ ယူႇပွၵ်ႉဢွၵ်ႇၶႃႈ။ ဢေႃႈ ယူႇပွၵ်ႉ တူၵ်း ပွၵ်ႉတူၵ်း။ ၼၼ်ႉၼေႃႈ ယၢၼ်မႃးႁိုင်ဢႃႈ လိုမ်းသဵင်ဝႃႈ။ လိုမ်း ၼၼ်ႉၼေႃႈ ၼၼ်ႉၼေႃႈ ၼေႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉမိူင်းပၼ်ႇၼႆႉ။ တီႈ ဝတ်ႉၽႃႇသိၼ်ႇၽွင်ႈ ႁႂ်ႈႁၢမ်ႈတီႈဝဵင်းၵုင်းၵၢမ်းၽွင်ႈၼေႃႈ။ ဢိူဝ်ႈ လီလီ ၵူဝ်းၵႂႃႇၸႂ်တႃႇသေႇၼႃႈ လၢတ်ႈၸဝ်ႈတီႈၸဝ်ႈတၢင်းၽႃႇၼႃႈလုၵ်ႈၼႃႈ တီႈလႆႈႁွမ်သိမ်းၶမ်းၼႃႈလုၵ်ႈၼႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်းလုၵ်ႈ။ ၶႃႈ။ မႂ်ႇသုင်။ လုၵ်ႈၸႂ်မႃးလႆႈမွၵ်ႈ 10 ပီၼႆႉၶႃႈ။ ဢိူဝ်ႈ လီၼႃႇ ၵူဝ်းၵႂႃႇၸႂ်တႃႇသေႇ လၢတ်ႈပီႈပီႈၼွင်ႉၼွင်ႉ မိတ်ႈသူၺ်ႇ တႆးၵေႃႉတႆးသေပႃးၼႃႈလုၵ်ႈၼႃႈ ၼင်ႇႁိုဝ်ၶဝ်တေၶိုၼ်ႈယႂ်ႇၼေႃႈလုၵ်ႈၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ယိၼ်းလီၶႃႈ။ သုင်ၶႃႈ။ ၶႃႈ ပေႃႈၸရေးၶႃႈ။ ဢေႃႈၶႃႈ ဝႃႈႁိုဝ်ၶႃႈဢေႃႈ။ လုၵ်ႈၶႂ်ႈတူၺ်းဝႃႈ လိူၼ် 4 မိူဝ်ႈၼႆႉ လုၵ်ႈၶႂ်ႈပူၵ်းႁိူၼ်းၶႃႈ။ ၵူၼ်းဝၼ်းႁၢင်ႈၶႃႈလႃႇၼၼ်ႉ။ ၵူၼ်းဝၼ်းၸၼ်ဢေႃႈ။ ဢိူဝ်ႈ တၼင်းလႃႇ ဝၼ်းၸၼ် မိူဝ်ႈလဵဝ် ၵူႈမဵဝ်းၽွမ်ႉၽဵင်ႇၽွမ်ႉႁူမ်ႈမႃးၼေႃႈ။ ၶႃႈ။ ပူၵ်းတၢင်းလႂ်လႃႇလုၵ်ႈ။ တၢင်းတူၼ်ႈၸူၵ်ႉၼၼ်ႉဢေႃႈၶႃႈ။ တူၼ်ႈၸူၵ်ႉ ၵဵင်းမႆႇၼႆႉၼေႃႈ။ ဢေႃႈၶႃႈ။ တေမီးပူၵ်းလႆႈ ပူၵ်းလႆႈ ဝၼ်းၸၼေႇ ဝၼ်းသဝ် တီႈ 21 တၼင်းၼူၺ်ႇ ဝၼ်းတိတ်ႉ တီႈ 22 လိူၼ်ၼႆႉၼႃႇ လိူၼ် 4 မႂ်ႇ ၶိုၼ်ႈ 5 ၶမ်ႈလႄႈ 6 ၶမ်ႈၼႃႇ။ ဢေႃႈၶႃႈ။ ၼႂ်းၵႄႈၵၢင် 9 မူင်း 19 မိၼိတ်ႉ 29 မိၼိတ်ႉ 49 မိၼိတ်ႉၼေႃႈ။ ဢေႃႈၶႃႈ။ ၵႂႃႇပူႇၸေႃႇတဵၼ်းတီႈလႂ်လႃႇလုၵ်ႈ။ တီႈဝတ်ႉၽြႃးသိင်ၶႃႈ။ ဢိူဝ်ႈ တီႈဝတ်ႉၽြႃးသိင်ၼၼ်ႉၼေႃႈ။ ဝၼ်းၼၼ်ႉ တႆႈတဵၼ်းပႃးသမ်ႉ ၶႅၼ်းလီၼႃႇလုၵ်ႈၼႃႇ ဝၼ်းပူၵ်းႁိူၼ်းၼၼ်ႉၼႃႇ။ ၶႃႈ။ လႆႈတႆႈမႃးႁိုင်ဢၼ်ၼႆႉလုၵ်ႈ။ လႆႈမႃးႁိုင်ဢေႃႈ။ ဢိူဝ်ႈ တႆႈမႃး။ လီၼႃႇ ယူႇလီမၢၵ်ႈမီးၼႃႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၼႃႇလုၵ်ႈ ၸူမ်းၸွမ်း။ ဢေႃႈၶႃႈ ဢေႃႈၶႃႈ။ သုင် ယိၼ်းလီၶႃႈ ၶႃႈ။ ဝၼ်းသဝ်ၵပ်းဝၼ်းတိတ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးႁဝ်းတေပူၵ်းဝၼ်းတိတ်ႉ ႁဝ်းၵေႃႈၶုတ်းၶုမ်ဝႆႉ ဝၼ်းတီႈ 21 ဝၼ်းၸၼေႇ ဝၼ်းသဝ်ၼၼ်ႉၼေႃႈ။ ဢေႃႈ။ ဢိူဝ်ႈ ဢေႃႈၶႃႈ။ တွၼ်ႈလႂ်မူင်းၵေႃႈ ပေႃႈၸရေး။ 9 မူင်း 19 မိၼိတ်ႉ 9 မူင်း 29 မိၼိတ်ႉ 49 မိၼိတ်ႉ လႆႈလီလုၵ်ႈၼႃႇ။ ဢေႃႈ 9 မူင်း 19 ၵေႃႈလီ 49 ၵေႃႈလီၼေႃႈ။ ဢေႃႈၶႃႈ။ ဢေႃႈ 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 ဢေႃႈ။ ယိၼ်းလီ မႂ်ႇသုင်ၶႃႈ ၶႃႈ ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ၶႂ်ႈယွၼ်းတွင်ႈထၢမ်တူၺ်းဝႃႈ ႁႂ်ႈၽူဝ်ၶႃႈပဵၼ်ဝၼ်းဢႃးတိတ်ႉၶႃႈ ပဵၼ်ဝၼ်းသုၵ်း တေလူင်းငၢၼ်းမႂ်ႇၼႆႉ လူင်းလႆႈဝၼ်းလႂ်ၶႃႈၼေႃႈ။ ဝၼ်းယႃႇသပတေး ဝၼ်းၽတ်းတီႈ ဝၼ်းၽတ်းတီႈ 12 ၶႅမ်ႉၼႃႇလုၵ်ႈ။ ဢေႃႈ ႁဵတ်းၼၼ်ၶႃႈၼေႃႈ။ ဢိူဝ်ႈ ဝၼ်းၽတ်းတီႈ 12 ၼႃႇ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်သၢႆးၼႆႉၶႃႈဢေႃႈ။ ပီႈၼွင်ႉသၼ်သၢႆး ၸႃႇတီႈမိူင်းလႂ်ၼႆႉ။ ၸႃႇတီႈတၢင်းလၢႆးၶႃႈၼႆႉၶႃႈဢေႃႈ။ ဢေႃႈ ပီႈၼွင်ႉလၢႆးၶႃႈၼႆႉၼေႃႈ။ ဢေႃႈၶႃႈပေႃႈ။ ၵႂႃႇပူႇၸေႃႇတဵၼ်းတီႈလႂ်လႃႇၼႆႉ။ ဝဵင်းၵုမ်ၵၢမ်ၶႃႈဢေႃႈ။ ဢိူဝ်ႈ ႁူႉတီႈဢေႃႈၼေႃႈလုၵ်ႈၼေႃႈ။ ဢေႃႈ ႁူႉတီႈဢေႃႈၶႃႈ။ တီႈ ဢဝ်တဵၼ်းၼႆႉမႃးလူႇႁိုင်ယဝ်ႉၶႃႈပေႃႈ။ ဢိူဝ်ႈ လီ လီ။ 7 ပီ 7 ပီပၢႆၼႆႉ 6 ပီ 7 ပီၼႆႉၶႃႈ ယဝ်ႉၼႆႉ။ ဢိူဝ်ႈ ဢဝ်မႃးတႆႈ လီ လႄႈၵေႃႈ ႁၼ်ၼမ်ႉတွၼ်းၽွၼ်းလီ တဵမ်ထူၼ်ႈၼႃႇၶႃႈ ဝႃႈၸႂ်ႈလႄႈ။ ဢိူဝ်ႈ ၵူဝ်းၵႂႃႇၸႂ်တႃႇသေႇ တႃႇၸေႇၸေႇမေးမေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸဵၼ်း ၼမ်လိူင်ႇၵိုၼ်းၵိၼ် သဵင်လုမ်ႇ သဵင်ၼုမ်ႇ သဵင်ၼႃႈလုၵ်ႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢိူဝ်ႈ ယိၼ်းလီလုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈသရီၶႃႈ။ ဢၼ်ၵူၼ်းဝၼ်းဢင်းၵၢၼ်း ပေႃးတႃးသီႇႁိူၼ်း တေတႃးသီႇလဝ်ႇလိမ်ႇႁူႉ။ ၵူၼ်းၸၢႆးပဵၼ်ဢင်းၵႃႇ မေးလုၵ်ႈ။ ဢေႃႈ မႄႈယိင်းၶႃႈ သမ်ႉပဵၼ်ဝၼ်းတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ဢေႃႈ ဢိူဝ်ႈ ဢဝ်သီပွၼ်းငိုၼ်းလုၵ်ႈ သီမူၼ်ႈၼႃႇ မူၼ်ႈၼုမ်ႇၼုမ်ႇဢႃႈ မူၼ်ႈၼုမ်ႇၼုမ်ႇဢႃႈလုၵ်ႈ။ သီပွၼ်းငိုၼ်းၼႆၼေႃႈ။ ဢိူဝ်ႈ ဢွၵ်ႇမူၼ်ႈမူၼ်ႈဝႆႉၼႃႇလုၵ်ႈၼႃႇ မိူၼ်ၼင်ႇၵႂၼ်းၾႆးၼႃႇ မိူၼ်ၼင်ႇၼၼ်ၼႃႇ ႁႂ်ႈလုၵ်ႈၶဝ်မီးငိုၼ်းမီးၶမ်းၼေႃႈ။ ဢေႃႈ ဢေႃႈ ယိၼ်းၸူမ်း။ တၢင်းလႂ်လႃႇလုၵ်ႈ ႁဵတ်းတၢင်းလႂ်လုၵ်ႈ။ ဢေႃႈ ႁဵတ်းမိူင်းၼွၵ်ႈ ဢေႃႈ မိူင်းၼွၵ်ႈ။ ႁဵတ်းမိူင်းၼွၵ်ႈ ၸႃႇတီႈမိူင်းလႂ်လႃႇ။ ဢေႃႈ ယူႇသီႇသႅင်ႇဢေႃႈ။ ဢေႃႈ ပီႈၼွင်ႉသီႇသႅင်ႇၼေႃႈ။ ယွၼ်ႉမိူဝ်ႈလဵဝ် မိူင်းထႆးယူႇတၢင်းလႂ်လႃႇ။ ယူႇတီႈလမ်းပုၼ်းၼႆႉဢေႃႈ။ ဢူဝ်ႈ လမ်းပုၼ်းၼႆႉ ပူႇၸေႃႇတဵၼ်းတီႈလႂ်ၼႆႉ။ ၶႃႈလႆႈပူႇၸေႃႇတီႈဝတ်ႉၽြႃးသိင်ႇၼႆႉဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတိုဝ်းတွၼ်းၼႃႈလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈပေႃႈ။ ဢၼ်ပေႃးၵႂႃႇလူတ်ႉၼႆႉ တေဝၼ်းလႂ်လီၶႃႈပေႃႈ။ ၵူၼ်းဝၼ်းၼႆႉႁၢင်ႈဢေႃႈ။ ၵူၼ်းဝၼ်းသုၵ်းၶႃႈဢေႃႈ။ ဢိူဝ်ႈ သွၵ်ႈၶႅဝ်ႇ ဝၼ်းသုၵ်း တီႈ 13 ၼႆႉ ၶႅမ်ႉၼႃႇ တေဢဝ် 9 မူင်း တေႃႇပေႃးထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉၼႃႇ။ ဢေႃႈၶႃႈ။ ဢိူဝ်ႈ ဢေႃႈၶႃႈ မႂ်ႇသုင်။ ယူႇတၢင်းလႂ်ၵၼ်လႃႇ မိူဝ်ႈလဵဝ်။ ဢေႃႈ ႁဝ်းၶႃႈယူႇတၢင်းလမ်းပုၼ်းၼႆႉၶႃႈဢေႃႈ။ ၸေႃႇတဵၼ်းၵၼ်တီႈလႂ် ပီႈၼွင်ႉလမ်းပုၼ်းၼႆႉ။ ၵႂႃႇပူႇၸေႃႇၵၼ်ၼၼ်ႉၼႃႇ ပေႃႈ တၢင်းမိူဝ်းၽၢင်ၼၼ်ႉၼႃႇ ၵႃႈတီႈ ၵႃႈလႂ်ၵေႃႈ မီးမႃးလႆႈၼႆၶႃႈၼႃႇ။ ၵႃႈတီႈလၢၼ်ႉတတ်းၽူမ်ၼၼ်ႉၶႃႈဢေႃႈ။ ဢေႃႈ တီႈၵႅတ်ႉၶူၼ်ႁူဝ် ႁပ်ႉပႃးပိူၼ်ႈ။ ဢေႃႈၶႃႈ ဢေႃႈၶႃႈ။ မၢၵ်ႈမီးသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈ။ ဢေႃႈၶႃႈ။ လေႃးၽ တေႃးသ မေႃးႁ ယၢၼ်ၵႆ လွင်ႈမိူဝ်ႈတင်းသဵင်ႈ ၽဵဝ်ႈၵဵင်ႈဢီႈသႂ် ယႃႇၼႄသဵၼ်ႈတၢင်း ၶုၼ်ၼၢင်းတၢင်းပၢႆး ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃးတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵူင်ႈ မၢၼ်ႇၵၢၼ်ၸိုဝ်ႈယဝ်ႉ ၼႂ်းၸဝ်ႈသုင်သူင် ယႃႇပုတ်ႉထ ၼႃႇမ ၸိုဝ်ႈႁူင်ႇ ဝိၵ်ႉၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွင်ႈ ၸိုင်ႈပွင်ၶဝ်သီႇ လီဢၢမ်းၵျႃႉ ၸိူဝ်းၸႃႉၼၢတ်ႈၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလၢတ်ႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႉတုၵ်ႉၶ လၢတ်ႈပျႃးႁေႃးပၼ် သုၵတႃႇ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ် ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီႇ တုၵ်ႉၶဢမ်ႇၵၢင်ႉ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယဵၼ်ငႄႈ ၸဝ်ႈၵႄႇႁေႃးပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၢတ်ႈ ၶႂ်ႈၸၢၵ်ႈၼႄပၼ် ၵေႃႈတေၶႄႇႁႃတႄႉ ႁိုဝ်တၵ်းႁၼ် ၸႃႉယဵၼ်ငႄႈယဝ်ႉ ၼႃႈၸဝ်ႈႁေႃးၼႄ ၼိပ်ႉပၢၼ်ႇတရႃႇ ၸဝ်ႈပျႃႉၶႂၢႆးၽေး ႁႂ်ႈပေႃးၸဵဝ်းႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပၢၼ်ႇၼႃႇ ၸဝ်ႈပျႃႉသဵၼ်ႈတၢင်းၽေး သႅတ်ႉသတရႃႇ သီႇပႃႇႁူႉႁၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃးပၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၼ် ႁွင်ႉပုတ်ႉထ ၼႃႇမ ၸိုဝ်ႈမီးၼၼ်ႉ ၽုင်တေႃႇႁူၵ်းယိူင်ႈ ၸုမ်ႈၶိူင်ႈတဵမ်လီ ဢိတိတႃႇၶေႃး ႁိုဝ်တူဝ်ႈလိူဝ်ၽီ ၽုင်ဢွင်ႇႁူၵ်းတၢင်း သၢင်ႈဝၢင်းသႂ်သီ ၽၵဝႃႇ တွၼ်ႈၵျႃႉသေၵူၼ်းၽီ ၽုင်သဝ်းၵဝ်ႈပႃး မီးမႃးၼမ်မႃး ႁဝ်းၶႃႈတင်းသဵင်ႈ မွင်းၶိူဝ်းပုင်ႇၺႃႇ ၸဝ်ႈမျၢတ်ႈတြႃး ၽုင်ဢထေးသႃႇ မျၢတ်ႈပုတ်ႉထေႃး ၼမေႃး ဝၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ ၸွမ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈႁူမ်ႁွမ်းပွင် ပီႇၸေး ဝုတ်ႉထုငိုၼ်းၵၼ်ပႃး ဢၼုမေႃးတၼႃႇ သႃႇထု ၶွပ်ႈၶုၼ်းမုၼ်တၢင်းၶႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၶႃႈ ၵႂႃႇပူႇၸေႃႇႁူမ်ႁွမ်းပွင်လႆႈ ၶွင်တႄႉတႄႉ မီးတီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝႃႈပီႈၼွင်ႉတၢင်းမႄႈဢၢႆ ၵႂႃႇတီႈမႄႈဢၢႆၶႃႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 တီႈၶူဝ်းပိုၼ်းမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵွႆႇ ႁူမ်ႁွမ်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ် ပီမႃႉၶၢမ်ႇ မီးပီႁင်လၢႆလၢႆ ပေႃႈၸေးလေး ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၵေႃႉၵိူတ်ႇပီမူ ၵေႃႉဢမ်ႇၼၼ် ႁွင်ႉပီၸၢင်ႉ၊ ၵေႃႉၵိူတ်ႇပီငူးဢွၼ်ႇ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ်၊ လုၵ်ႈဝၼ်းၵျႃႇသပတေး ဝၼ်းၽတ်း ဝၼ်းဢင်းၵႃႇ ဝၼ်းၸၼေႇ ၸႃႉၸိူဝ်းၼႆႉၵေႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်း တေႃႇတၢင်းပဵၼ်ယူႇ တၢင်းၵႂႃႇတၢင်းမႃး ၸွမ်းၵႃးၸွမ်းလူတ်ႉၸွမ်းလေႃႉ ႁဝ်း ၼႃႈတီႈႁဝ်းႁပ်ႉၵိၼ်ၸွမ်းတေႃႇတၢင်း ႁဝ်းၵႂႃႇတၢင်းၼၼ်ႉတၢင်းၼႆႉ ပိူၼ်ႈဢၢတ်ႇထၢင်ႇလဵၵ်ႉထိူမ်လူင်း ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၸႃႉၸိူဝ်းၼႆႉ မၼ်းတေမႃးမိူဝ်ႈလႂ် မၼ်းလႆႈၶိၼ်းႁဝ်း။ ပေႃးၸိူင်ႉၼင်ႇၼၼ် လႆႈတႆႈၵႅတ်ႇၶႄႁႄႉၵင်ႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ တေပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃးၸိူဝ်းၸႃႉတေယဵၼ်း ၶဝ်ႈၵႂႃႇပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ႇဢူၼ်ႈပိူဝ်ႉ ပေႃးလႅၵ်ႈလၢႆႈ ပီၵေႃးၸႃႇ ပေႃးၼူ ၵၼ်တေႃႇတေႃႇၶႃႈ ပေႃးငူးဢွၼ်ႇမိူဝ်းယဝ်ႉ ပေႃးမႃႉမႃးယဝ်ႉၼႆၵေႃႈ တေလႆႈၵႂႃႇပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႉတဝ်ႇႁူး ဝၼ်းပုတ်ႉၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ။ လိူၼ် 3 လပ်း တၼင်းလႃႇ ဝၼ်းၸၼ် တီႈ 16 ၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃႇၵူဝ်ႇ မႃႇပုၵ်ႉၸေႃႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႈၸေႊ။ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇႁူမ်ႈႁွမ်းပွင်လႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၼႂ်းဝဵင်းၵေႃႈ ပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈၼေႃႈ။ ၸူမ်းၸွမ်း ပေႃႈလဵင်ႉတၢင်းတႃႈၶီႈလဵၵ်း မႄႈလဵင်ႉတီႈယူႇတၢင်းမႄႈသၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈတႄႉ ႁူမ်ႈႁွမ်းၸွမ်း ပေႃႈၸရေးမႃး လၢႆပီယဝ်ႉၶႃႈ။ ၽွၼ်းလီမျႃႉထွင်မျွၵ်ႈပၼ် ၸဵမ်မိူဝ်ႈႁဝ်းၶႃႈ ပႆႇလႆႈတႄႇၼႃႈႁိူၼ်း တႄႇၼႃႈႁိူၼ်းယဝ်ႉၵေႃႈ ပိူၼ်ႈၵေႃႈမီးၶေႃႈသူးတွင်းတိူင်ႇ တီႈပိူၼ်ႈပၢတ်ႉထၼႃႇ ႁဵတ်းႁႂ်ႈလုၵ်ႈလၢင်းပိူၼ်ႈ ၵိူတ်ႇမႃးႁၢင်ႈလီလႅပ်ႈလဝ်း ဝႃႈငၢႆႈထွမ်ႇၵႂၢမ်း ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈတၢင်းႁၢင်ႈလီလွင်ႈတႃႇၼ လႆႈႁဵတ်းႁၢင်ႈသၢင်ႈပွင်ဝႆႉ ႁဵတ်းႁႂ်ႈလႆႈၸႂ်ႉၸၢမ်ပႅၵ်ႉသမ်ႉဝႃႈ တူဝ်ႁဝ်းၵီႈလိတ်ႈၵႄႈၶႆႈဢမ်ႇလႆႈယဝ်ႉၼႆၵေႃႈ တၢင်းၽွၼ်းလီၸႃႉၸိူဝ်းၼႆႉ ၵႂႃႇၶိတ်းတူၵ်းသႂ်ႇလုၵ်ႈသႂ်ႇလၢၼ် ႁဵတ်းႁႂ်ႈလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း မီးႁၢင်ႈၽၢင် လီတူၺ်းလီယၵ်ႉ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸူမ်းၸွမ်း ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းတီႈသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်း ၸၼ်တဵင်း ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႈၸေႃႇႁူမ်ႈႁွမ်းပွင် တီႈၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၶႃႈ ယွၼ်းပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 13 လိူၼ် 3 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ယဝ်ႉဝၼ်းၸၼေႇ ဝၼ်းသဝ် တီႈ 14 လိူၼ် 3 လွင်ႈ 12 ၶမ်ႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းလႄႈ ၸိူဝ်းၸႃႉတေတႆႈပႅတ်ႈၵၼ် ယွၼ်းပဵၼ်တၼင်းလႃႇ ဝၼ်းၸၼ် တီႈ 16 လိူၼ် 3 လွင်ႈ 14 ၶမ်ႈ လိူၼ် 3 လပ်း ဝၼ်းၼၼ်ႉ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်းႁဝ်းၶႃႈ သထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ ၵႂႃႇတႆႈဢဝ်ၶိုၼ်း ၼႂ်းလိူၼ် 4 မႂ်ႇ ၵျႃႇသပတေး ဝၼ်းၽတ်း တီႈ 19 လိူၼ် 4 မႂ်ႇ ၶိုၼ်း 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဝၼ်းၼၼ်ႉတႆႈဢဝ်ၶိုၼ်း ဝၼ်းတႆႈဢဝ်ၶိုၼ်း ပွင်လွၵ်းၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆၽဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ဢေႃႈ လွႆဝႃးဝီး လွႆၸၢင်ႉ မႃးပုၵ်ႈၸေႃႇႁူမ်ႈႁွမ်းပွင် တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလုၵ်ႈ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၵႄႈၵၢင်ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈ မီးသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ မိူဝ်ႈလဵဝ်ပိုတ်ႇၽုၺ်ႇယဝ်ႉၼေႃႈ။ မိူဝ်ႈၽုၵ်ႈပဵၼ်ပုၵ်ႉတႁူး ဝၼ်းပုတ်ႉ တီႈ 11 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 3 လွင်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ထႅင်ႈဝၼ်းၼိုင်ႈၶႃႈ။ ၵူၺ်းၼႃႇဝႃႈ ပုၵ်ႉတႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလီဢမ်ႇလႄႈ ႁႂ်ႈမီးပွႆးမႃႇသၢပ်ႇ ပၢင်သွမ်းၽင်ႇ ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈၽိူၼ်ၶူး ပုၵ်ႉတႁူး ၶိူဝ်းတႆး ဢမ်ႇလႄႈၵၼ်ၶႃႈ။ ယဝ်ႉၵေႃႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈပၢႆးပိင်ႇၺႃႇ ဢမ်ႇလီတႄႇၸႃႉ ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်မူပႃး ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ် လွင်ႈၼႆႉၵေႃႈငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ။ တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉၼႃႇၶႃႈ။ ပေႃးဢဝ်မွၵ်ႇဢဝ်လူင် သမ်ႉၶႅၼ်းလီၶႃႈ။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈ ႁူၵ်းႁူၵ်းပၼ်ၶိုၼ်း ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇ ၽေးၶဵၼ်ယႃႉတဝ်ႈၵဝ်ႉ တေႃႇတၢင်းတႄႇၸႃႉ ႁဵတ်းႁႅၵ်ႈၶွင်ႁဝ်း ၶိင်ႇၼႃႇလီၵွင်းမွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼၢင်းပၢတ်ႈ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ တေလႆႈၼမ်မိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၶိတ်ႉ တူၵ်းသႂ်ႇၼၢင်းပၢတ်ႈ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇ ၸေႉၸုင်တူဝ်းတွၼ်းၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ႁိူဝ်း ဢၼ်ၼႆႉၶႃႈ ႁိူဝ်းယူႇၵၢင်ၼွင် ပဵၼ်ပုၼ်ႈၽွၼ်းလီ ၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉၼႃႇ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇၵႂႃႇတၢင်းလႂ် ၸိုဝ်ႈၶူဝ်းၵုၼ်ႇ တေလႆႈလိုဝ်းလင်တူဝ်းတွၼ်းၵႂႃႇၼႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပီႈၼွင်ႉတႆး ပုၵ်ႉၸွတ်ႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸွတ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယၢၼ်မဵတ်ႉတႃႇမင်ႇၵလႃႇ ပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈသူးတွင်းထိုင် ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ ၶႂ်ႈလႆႈၶႂ်ႈပဵၼ် ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ တဵမ်ထူၼ်ႈ ၸေးၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒႃ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒႃ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒႃ သုခီ ဘဝန္တု တေ။